လႆႈႁူမ်ၸူမ်းထိုင် ၸဝ်ႈၶဝ် ပီႈၶဝ်ၶဝ် ၼွင်ႉၶဝ်ၶဝ် ၵူႈၸဝ်ႈၵူႈတူၼ်ၵူႈပႃးၼႃႇ။ ၸဝ်ႈႁဝ်းၸူမ်းမဵဝ်းၼိုင်ႈ ဢၼ်ၼႆႉ ၸႂ်ဝၼ်းမိူဝ်ႈၼႆႉ လႄႈၵေႃႈ ႁၼ်တူၺ်းမႃးသီႇတီႈ လႆႈႁၼ် ဝႃႈၵႂၢမ်းႁဝ်းဝႃႈမႃးၼႆႉၵေႃႈ ႁၼ်ၵူၼ်းၸၢႆးႁဝ်းမႃးၵေႃႈ ဢမ်ႇႁၼ်ၼၢင်းယိင်းႁဝ်းမႃး ၼႃႇ လႆႈမႃးႁၼ်ၸိူင်ႉၼႆၸူမ်း။ ၼႂ်းၶေႃႈၵႂၢမ်းဢၼ်ႁဝ်း ပိူၼ်ႈၵႆႉဝႃႈတေႃႇၵၼ်ၼႃႇ မိူဝ်ႈၵူႈပွၵ်ႈ ၵူၼ်းၸၢႆးလႄႈၼၢင်းယိင်းၼႆႉ ၽႂ်မျၢတ်ႈလိူဝ်ၽႂ်ၼႆၵေႃႈဝႃႈ ၸဝ်ႈၶဝ် ၶဝ်လႆႈဝႃႈၼၼ် ဝႃႈၸိူင်ႉၼၼ်။ ၵူၼ်းၸၢႆးလႄႈၼၢင်းယိင်း ၽႂ်မျၢတ်ႈလိူဝ်ၽႂ် ၽႂ်ၵျႃႉလိူဝ်ၽႂ်ၼႆဝႃႈ တေဝႃႈၸိူင်ႉၼၼ်။ ၸႂ်ႈဢႃႈ မျၢတ်ႈလိူဝ်ၼၼ်ႉ ႁဝ်းၵေႃႈၵမ်ႈဢႃႈ မျၢတ်ႈလိူဝ် ၼၢင်းယိင်းမျၢတ်ႈလိူဝ်ၼေႃႈ။ မီးပွၵ်ႈၼိုင်ႈၼႆလႃႇ မိူဝ်ႈၽြႃးပဵၼ်ၸဝ်ႈႁေႃးၸၢတ်ႈၸဝ်ႈၼူၵ်ႉယုင်းၶမ်းၼႆၼႃႇ မီးၸၢတ်ႈငၢႆႈဝႆႉၵေႃႈ ၶႂ်ႈလိုမ်းၸၢတ်ႈၸိုဝ်ႈၵႂႃႇမီး မီးၼႂ်းၸၢတ်ႈၼၼ်ႉဝႃႈၼႆ ၵဵဝ်ႇလူၺ်ႈလွင်ႈၼႆႉၵေႃႈၵဝ်ႇၼႃႇ ၵဵဝ်ႇလူၺ်ႈလွင်ႈထဵင်ၵၼ်ဝႃႈ ၼၢင်းယိင်းလႄႈၵူၼ်းၸၢႆး ၽႂ်မျၢတ်ႈလိူဝ်ၽႂ်ၼႆၼၼ်ႉၼႃႇ။ ၼႂ်းၸၢတ်ႈၼၼ်ႉၼၼ်ႉ ဢၼ်ဝႃႈၵူၼ်းၸၢႆးမျၢတ်ႈၼႆႉႁမ်ႉ ၸၢတ်ႈၼၼ်ႉပဵၼ် ဢၼ်တေမႃးပဵၼ်ၸဝ်ႈဢႃႇၼၼ်ႇတႃႇၼႆႉ ဢၼ်ၼၼ်ႉပဵၼ်ယူႇတီႈၽၢႆႇၵူၼ်းၸၢႆးလၢတ်ႈဝႃႈ ၵူၼ်းၸၢႆးမျၢတ်ႈဝႃႈ။ ၵမ်းၼႆႉ ဢၼ်ယူႇၽၢႆႇၼၢင်းယိင်းၼႆႉ လၢတ်ႈၵႂၢမ်းမိူဝ်ႈပၢၼ်ၼၼ်ႉၼႃႇ ပေႃးၼႆပဵၼ်ၽြႃးလွင်း ပဵၼ်တေမႃးပဵၼ်ၽြႃးပဵၼ်ၸဝ်ႈၵေႃးတမၼႆႉၼႃႇ ၼၼ်ႉယူႇၽၢႆႇၼၢင်းယိင်းမျၢတ်ႈလႄႈလၢတ်ႈဝႃႈ ၵေႃႈထဵင်ၵၼ်မႃး ၵႂၢမ်းၶွတ်ႇၼႂ်းမူႇၸၼ်ႉၼၼ်ႉ ၼႃႇ လႆႈႁဝ်းဢမ်ႇလၢတ်ႈဢႃႈ ၵူၺ်းၵႃႈၼၼ်ႉ သုတ်းလႆႈၵေႃႈ မႃးယွမ်းၶဝ်ပေႃးၼႆ မႃးယွမ်းတီႈၽြႃးလွင်းႁဝ်း ၶိုၼ်းလၢတ်ႈၵႂၢမ်းၶွတ်ႇၼိုင်ႈၼၼ်ႉၼႃႇ။ ပေႃးဝႃႈၼၢင်းယိင်း ပေႃးဝႃႈၵူၼ်းၸၢႆးမျၢတ်ႈၼႃႇ ပေႃးၼႆ ၶဝ်ယွၼ်းထၢမ်မႃးဢိတ်းၼိုင်ႈလႄႈဝႃႈ ၵူၼ်းၸၢႆးၸိူဝ်းၼၼ်ႉ ၶဝ်လုၵ်ႉတီႈလႂ်မႃး ဝႃႈၼႆ။ ႁႃး ၵူၼ်းၸၢႆးၼႆႉ ၶဝ်ၵိူတ်ႇတီႈလႂ်မႃးၼႆဝႃႈ။ ၸဝ်ႈၶႃႈၶဝ် ၵူၼ်းၸၢႆးၵိူတ်ႇတီႈလႂ်မႃး။ ဢေႃႈ ပေႃးၼႆ ၵူၼ်းၸၢႆးမျၢတ်ႈၼႆႉ ပေႃးဢမ်ႇမီးၼၢင်းယိင်း ၸင်ႇၶဝ်တေမျၢတ်ႈလႆႈ ပေႃးၼႆ။ ၵမ်းလိုၼ်းသုတ်းၼႆႉ ဢၼ်ဝႃႈၵူၼ်းၸၢႆးမျၢတ်ႈၼႆႉ ၵႂႃႇၵၢၼ်ႉတီႈၼၼ်ႈ တေဝႃႈၸၢတ်ႈၼၼ်ႉၼႃႇ။ ၶႂ်ႈလၢတ်ႈၼႆဝႃႈၼႆ ၵူၼ်းၸၢႆးဢမ်ႇဝႃႈ ၼၢင်းယိင်းဢမ်ႇဝႃႈ ပေႃးၼႆ ဢၼ်မျၢတ်ႈဢၼ်ၼႆႉ ဢၼ်ၵျႃႉၼႃႇလႄႈ ပေႃးၼႆ ပဵၼ်ဢၼ်လႂ် ပေႃးၼႆ မိူဝ်ႈႁဝ်းၸဝ်ႈပဵၼ်ၸဝ်ႈသၢင်ႇဢွၼ်ႇၼႆလႄႈ မႃးသွၼ်ႁဵၼ်းတီႈမႁႃႇၵၼ်ႇထရုင်ႇၼႆႉၵႃႈ မိူဝ်ႈဢႃႇယုလႆႈ 13 14 ပေႃးၼႆၸိူင်ႉၼႆၼႃႇ 13 14 ၼေႃႈ 14 15 မူတ်းယဝ်ႉၸိူင်ႉၼႆၼေႃႈ။ မိူဝ်ႈၼၼ်ႉ သြႃႇႁဝ်းသွၼ်ပၼ်ႁဝ်းၸဝ်ႈၵႂၢမ်းၶေႃႈၼိုင်ႈဢႃႈၼႃႇ ႁဵတ်းၼႆ ႁဝ်းပဵၼ်တႆးၼႃႇ မႃးသွၼ်တီႈမိူင်းမၢၼ်ႈဝႃႈၼႆ ပေႃးဝႃႈသိုဝ်ႈသိင်ႇၵေႃႈ ၵႂၢမ်းမၢၼ်ႈၵေႃႈ ႁဝ်းဢမ်ႇမေႃမိူၼ်ပိူၼ်ႈ ၵမ်းၼႆႉ လၢႆးယူႇလၢႆးသဝ်းၵေႃႈ သမ်ႉဢမ်ႇပေႃးမိူၼ်ပိူၼ်ႈၼၼ်ႉၼႃႇ။ သြႃႇၼၼ်ႉ သွၼ်ပၼ်ႁဝ်းၸဝ်ႈၸိူင်ႉႁိုဝ်ဝႃႈၼႆ ၼင်ႇႁိုဝ်ႁဝ်းတေထၢတ်ႈၸႂ်တူၵ်းၼၼ်ႉၼႃႇ သွၼ်ပၼ်ႁဝ်းၼႆႉ ဝႃႈႁိုဝ်ဝႃႈၼႆ ၼၼ်ႉၸဝ်ႈ ဢဝ်ပွတ်းမႆႉမႃးဢၼ်ၼိုင်ႈလႄႈ မႃးၼႄႁဝ်းဢႃႈၼႃႇ တုမ်ႇမႆႉၼႃႇ ဢဝ်တုမ်ႇမႆႉမႃးတင်ႈၼႆႉ မႃးသွၼ်ၼႄႁဝ်းဢႃႈ တုမ်ႇမႆႉဢၼ်ၼႆႉ ပေႃးၼႆ ပေႃးႁဝ်းဝႆႉၸိူင်ႉၼႆၼႆ တေၶဝ်ႈၵၢၼ်သင်ၼႆ ဝႃႈထၢမ်ႁဝ်းဢႃႈ ၸႂ်ႈယဝ်ႉၼေႃႈ တီႈၼႆႈ တုမ်ႇမႆႉပွတ်းၼိုင်ႈၼႆႉ ပေႃးလႆႈ ပေႃးမႃးတင်ႈဝႆႉၸိူင်ႉၼႆ ပေႃးၼႆ မီးၵႃႈၼၼ်ႉၼႃႇ မီးၵႃႈၶၼ်ၼင်ႇၼႆ ႁဝ်းဝႃႈၼေႃႈ။ သင်ဝႃႈ တုမ်ႇမႆႉဢၼ်ၼႆႉ ပေႃးၼႆ ႁဝ်းမႃးၶႅၵ်ႇႁဵတ်း ႁၢင်ႈမွၵ်ႇလီလီ ပေႃးၼႆ တုမ်ႇမႆႉၼႆႉ ပေႃးပဵၼ်ႁၢင်ႈမွၵ်ႇ ပေႃးၼႆ ပိူၼ်ႈတေဢဝ်ဝႆႉတီႈလႂ် ၸဝ်ႈၶႃႈဝၢၼ်ႈၶဝ် တေဝႆႉတီႈတႅမ်ႇမႃး ဝႆႉတီႈသုင်ၼႃႇ။ ပေႃးပဵၼ်ႁၢင်ႈမွၵ်ႇမႃး ပေႃးၼႆ တီႈလႂ် ၵိုင်ႇမွၵ်ႇၵၼ်ၼႆ ပိူၼ်ႈၵႂႃႇတမ်းဝႆႉၼႆ ပိူၼ်ႈၵႂႃႇတမ်းဝႆႉၼႂ်းၼၼ်ႉ တေတႄႉဝႃႈ ယၢမ်ႈႁၼ်ၼေႃႈ။ ပဵၼ် သင်ၸိူဝ်ႉဝႃႈ တုမ်ႇမႆႉဢၼ်ၼႆႉဝႃႈ ႁဝ်းၶႅၵ်ႇႁဵတ်းႁၢင်ႈၽြႃးလူး ပိူၼ်ႈၵႂႃႇဝႆႉတီႈလႂ် မႃးဝႆႉၼႆၼႆႉ ပေႃးပဵၼ် တုမ်ႇၼႆႉပဵၼ်တုမ်ႇမႆႉၼႆႉၵေႃႈ ပေႃးပိူၼ်ႈၶႅၵ်ႇႁဵတ်းႁၢင်ႈၽြႃးပေႃးၼႆ ပေႃးမႃးဝႆႉတီႈၼႆႈပေႃးၼႆ ၸင်ႇႁဝ်းလႆႈဝႆႈၵူႈဝၼ်း လႆႈဝႆႈယဝ်ႉ ဢမ်ႇၵႃးပေႃးၼႆ ပေႃးမီးမွၵ်ႇ ပေႃးမီးမၢၵ်ႇၵေႃႈလႆႈၵႂႃႇ ဢေႃႈ လႆႈၵႂႃႇလူႇပၼ်ထႅင်ႈလူးၵွၼ်ႇ။ မႆႉပွတ်းၼႆႉၵေႃႈႁဵတ်းၵေႃႈၼႆ ၸႂ်ႈၼေႃႈ မႆႉပွတ်းၼႆႉၵေႃႈ မၼ်းၸဝ်ႈသွၼ်ႁဝ်းၸိူင်ႉၼႆ ႁဝ်းၸိူင်ႉၼႆၼႆႉ ပေႃးႁဝ်းယူႇၸိူင်ႉၼႆၵေႃႈ တေမိူၼ်တုမ်ႇမႆႉၼႆၵူၺ်းၼႆဝႃႈ။ ပေႃးသူၶတ်းၸႂ်သွၼ်ႁဵၼ်းလိၵ်ႈ သွၼ်ႁဵတ်းလၢႆး သွၼ်မၢတ်ႈ သွၼ်မၢႆ သွၼ်လီလီတိၵ်းတိၵ်း ပေႃးၼႆ ပေႃးသူဢွင်ႇၵႂႃႇၵူႈပီၵူႈပီ ပေႃးၼႆတႄႉ သူၼႆႉၵေႃႈ မိူၼ်တုမ်ႇမႆႉလႄႈ ၶႅၵ်ႇႁဵတ်းမွၵ်ႇ ႁဵတ်းႁၢင်ႈမႃး ၼႆဝႃႈ။ ပေႃးသူဢွၵ်ႇႁၢင်ႈဢွၵ်ႇမွၵ်ႇမႃး ပေႃးသူဢွၵ်ႇမႃးၵူႈပီ ပေႃးၼႆၵေႃႈ ပေႃးၼႆ ပိူၼ်ႈၼႆႉမႃးယုၵ်ႉယွင်ႈသူၵူၺ်းဝႃႈ သူဢမ်ႇလႆႈမႆႈၸႂ်သင်ဢေႃႈ ၼႆဝႃႈ။ သွၼ်ဢၼ်ၼၼ်ႉ ပၼ်ႁဝ်းၸဝ်ႈၶဝ်မႃး မိူဝ်ႈလဵၵ်ႉလဵၵ်ႉၼႃႇ မၼ်းၸိူင်ႉၸဝ်ႈသြႃႇသုၶမ်းႁဝ်းၼႆၼၼ်ႉၼႃႇ ၵေႃႈမိူၼ်ၼႆၵူၺ်းၼႃႇ ၼႃႇ။ ဢူဝ်ႈ မိူဝ်ႈမၼ်းၸဝ်ႈ ႁဝ်းတေၸဝ်ႈထူပ်းမၼ်းၸဝ်ႈ မိူဝ်ႈပူၼ်ႉမႃး မွၵ်ႈ 20 ပီပၢႆ 30 ပီၼၼ်ႉၼႃႇ ယွမ်းဝႃႈယွမ်း ၸႂ်သြႃႇသုၶမ်း ပေႃးၼႆ မၼ်းၼႃႇ ဢိတ်းလူင်ၼေႃႈ သွၼ်လိၵ်ႈၼႆႉၼႃႇ ယွမ်းသၵွၵ်းဢႃႈ ပေႃးထၢၼ်ႇၶဵတ်ႇႁႅင်ႈဢွၼ်ႇၼၼ်ႉၵေႃႈ ၼႃႇ။ ၵွႆးမူၺ်ႉဝႃႈ ၸဝ်ႈသြႃႇသုၶမ်း ပေႃးၼႆ ၼႂ်းၸႂ်ႁဝ်းပဵၼ်ယူႇ ပေႃးၼႆ ဢေႃႈ ပဵၼ်ဢၼ်ၼႆႉမႃးၼႆႉၼႃႇၼေႃႈ ပဵၼ်တီႈႁဝ်း ၵူၼ်းၵူႈၵေႃႉ မိူၼ်ၸိူင်ႉမႄႈယႃႈၶဝ် ပွတ်းႁွင်ႇ ဢွၼ်ၵၼ်ၼႂ်းမိူင်းၶႄႇလႄႈ ပွတ်းၼေႃႈ ပိူၼ်ႈၸူမ်းၼႃႇ တႄႉၼၼ်ႉၼႃႇ။ ၸဝ်ႈၶဝ် ၶဝ်ၵူႈၵေႃႉၵေႃႉ ၵူႈၸဝ်ႈၸဝ်ႈၼႆႉ ပေႃးၼႆၵေႃႈ ပေႃးၼႆ ၸဵမ်သြႃႇလူင်ႁဝ်းၶဝ်ၼႆႉ ပေႃးၼႆ မၼ်းၵေႃႈယူႇတီႈဢၼ်ႁဝ်း ၵၢၼ်သွၼ်ၵၢၼ်ႁဵၼ်းႁဝ်းၼႆႉ ၵၢၼ်တင်ႈၵတ်ႉတင်ႈၶႅၼ်ႇႁဝ်းၼႆႉ ၼႃႇ ဢမ်ႇၸႂ်ႈဝႃႈၼႆႉ လူဝ်ႇပဵၼ်ၵူၼ်းၸၢႆးၵၼ်ၼေႃႈ တင်ႈၶႅၼ်ႇၼေႃႈ လူဝ်ႇမီးၼႃႈမီးတႃၵၼ်ၼေႃႈ ဢမ်ႇၸႂ်ႈၼႃႇ ၼႃႇ ယူႇတီႈလႂ်ၵေႃႈယဝ်ႉ ပဵၼ်ၽႂ်ၵေႃႈယဝ်ႉ ပေႃးၼႆ ပေႃးႁဝ်းယူႇတီႈၵၢၼ်သွၼ်ႁဵၼ်းႁဝ်းၼႆႉ ႁဝ်းၽိုၵ်းႁဵတ်းလႆႈ ပေႃးၼႆ ပွင်ႇဝႃႈ မၼ်းမိူၼ်ၼၼ် တုမ်ႇမႆႉဢၼ်ၼႆႉလႄႈ ပေႃးၼႆ ပေႃးဝႃႈၶႅပ်း ပဵၼ်ႁၢင်ႈပဵၼ်မွၵ်ႇ ပဵၼ်ႁၢင်ႈမႆႉ ပေႃးၼႆၵေႃႈ ပိူၼ်ႈတိုၼ်းယွင်ႈတၢင်ႇတီႈသုင်မႃး ၼႃႇ။ ႁဝ်းၸိူဝ်းၼႆႉ ပေႃးၼႆၵေႃႈၼႆ ပေႃးဝႃႈ တၢင်းႁူႉလိၵ်ႈလၢႆးႁဝ်းၸိူဝ်းၼႆႉ ၵတ်ႉၶႅၼ်ႇၶိုၼ်ႈမႃးယဝ်ႉ ပေႃးၼႆ မၼ်းတိုၼ်းထိုင်တီႈၸၼ်ႉတီႈသုင်မႃးၵူႈၵေႃႉ ၼႃႇ။ ၵႃႈၼႆႉဝႃႈ ၼႂ်းၶၢဝ်းယၢမ်း 45 ဝၼ်း ၼႂ်းပီၼႆႉ ပေႃးၼႆ ၸဝ်ႈၶူးလူင်ႁဝ်းၶဝ် ၸၼ်ႉၸွမ်ပုတ်ႉထမိူင်းတႆး လႆႈမႃး ၸီႉၼႄသဵၼ်ႈတၢင်းႁႂ်ႈလႆႈ ဢွၼ်ႁူဝ်ၼမ်းၼႃႈ ႁဵတ်းပၼ် ၵၢၼ်ႁူင်းႁဵၼ်းၶၢဝ်းမႆႈႁဝ်းၼႆႉ ပေႃးၼႆ ၶၢဝ်းယၢမ်းမၼ်းပွတ်းဢေႇၼႆႉသေတႃႉၼႆၵေႃႈ ပေႃးၼႆ ၼႂ်းၶၢဝ်းယၢမ်း 45 ဝၼ်း ဢၼ်ႁဝ်းလႆႈမီးတိုဝ်ႉတၢင်းၼႆႉ ပေႃးၼႆ ပွင်ႇဝႃႈ ပိူၼ်ႈတေၶႅပ်းပၼ်ႁဝ်း ႁႂ်ႈပေႃးပဵၼ် မွၵ်ႇပဵၼ်ဝႆၼႆမႃးၼႆႉၼႃႇ ၼေႃႈ။ ဢၼ်ၼႆႉႁဝ်းတေလႆႈဝႃႈ ၵဝ်တေလႆႈပဵၼ်မွၵ်ႇၵၼ်လႄႈ ၼႂ်းၽဝၵဝ်ၼႆႉ ၵဝ်တေလႆႈပဵၼ်ႁၢင်ႈသင်ဢေႃႈ ပေႃးၼႆ ယူႇတီႈဢၼ်ႁဝ်းတေၶတ်းၸႂ်မႃးၵမ်းၼႆႉၼႃႇ။ ပေႃးၶၢၼ်ႉၼၼ်ႉ ပေႃးႁဝ်းၶၢၼ်ႉၼႆ ႁဝ်းဢမ်ႇၸွမ်းၶၢဝ်းမၼ်းၼႆ ပဵၼ်ႁၢင်ႈၼႃႇ ပဵၼ်တုမ်ႇမႆႉယူဝ်းယူဝ်းၵူၺ်း ၼေႃႈ။ ပေႃးၶတ်းၸႂ်ႁဵတ်းဢၼ်ၼႆႉၵေႃႈ ပဵၼ်ဢၼ်လီမႃးၼၼ်ႉၼႃႇ တေပဵၼ်ႁၢင်ႈမႃးၼၼ်ႉၼႃႇ။ ဢၼ်ၼႆႉၶႂ်ႈယွၼ်းၽၢၵ်ႇတွၼ်ႈဝႃႈ ၶၢဝ်းယၢမ်း 45 ဝၼ်းၼႆႉ ႁဝ်းပဵၼ်ၵေႃႉဢၼ်မေႃတႅမ်ႈ မေႃမၢႆ မေႃလၢတ်ႈ မေႃၸႃ ႁဝ်းပဵၼ်ႁၢင်ႈမွၵ်ႇႁၢင်ႈဝႆမႃး တီႈတုမ်ႇမႆႉၼႆႉ ၶႅမ်ႉၶႅမ်ႉလႅပ်ႈလႅပ်ႈၼႃႇ။ သႃႇထု။